မႃးလႄႈ ဢဝ်လႃႈႁႃႉ။ သင်ဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇ သင်ႁဝ်းပဵၼ်ထမ်ႇမတႃႇ မိူင်းပဵင်းထုင်ႉတႆး ႁဝ်းၽွမ်ႉၵၼ်ၵျၢပ်ႈၵူႈၸူဝ်ႈၵူႈၼင်ႇၵေႃႈ ယႃႇသဝ်းလပ်းသဝ်းလၢႆးၼႆ။ သင်ဝႃႈလိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတီႈပီႈၼွင်ႉၸၢႆးသဵင်ႈလီ လႆႈမႃးၵႂၢင်ႈမႃးၵႆ မိူင်းလဵဝ်သၢင်ႈသဝ်း ၵူဝ်ထၢင်ႇၼွင်ႉ ၼႆၵေႃႈ သင်ႇၶႃႇၽႃႉ မႄႈမျၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သထမ်ႇမပရၵျၢၼ်ႇၸဝ်ႈ တူၺ်းႁူႉသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ႁိူင်းၽိူင်းသႂ်ၼႃႇမႃႇတၢၼ်ႇ ဢၼ်ၼႆႉဢဝ်ၵႅၼ်ႇသႂ် ပႄႉတႄႉမွင်း တူၺ်းႁူႉၶဝ်ၸဝ်ႈၶပ်ႉဢၢၼ်ႇ ၶိူင်ႈလိၼ်လၢႆးႁႂ်ႈၸဵဝ်းမွၼ်း။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတီႈပီႈၼွင်ႉတၢင်း သဵင်ႈတၢင်း ၵေႃႈဢိူဝ်ႈၶႃႈ။ ၸင်ႇဝႃႈၼႆၵေႃႈ ၽြႃးၽႃႇသႃႇ သႃႇသၼႃႇႁဝ်းၸဝ်ႈ လႆႈယၢင်ႇၵႂၢင်ႈၸိူင်း ဢွၼ်ၵႂၢမ်းၵၼ် ထၢၵ်ႈတၢၼ်းသၢင်ႈၵၢၼ်ၼင်ႇၵူၼ်းယဝ်ႉ။ တႃႇပၢင်ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႆႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵႂၢမ်းငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶဝ်ၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶဝ်ႈဢၼ်လိူၼ် 12 ၼႆႉတႄႉ ၵူႈႁိူင်းႁိူင်း ၵူႈမိူင်းမိူင်း ၵူႈတီႈတီႈ ယင်းၵႂၢမ်းၵၼ်ၵျၢမ်ႇ ၶိုၼ်ႈဝူၼ်ႉၸဵၼ်ႇၸႃး ဢၼ်ၼႆႉမိူင်းၵႅဝ်ႈသၢင်ႇသဝ်း ၵေႃႈၸွင်ႇတေႁဵတ်းလွင်ႈပွႆးၸဝ်ႈ မေႃႈၼႆႉၼႃႇ။ သင်မႃးထွမ်ႇၵႂၢမ်းၺႃႇတိပီႈၼွင်ႉ တၢင်းသဵင်ႈတၢင်းၵွၼ်ႇၼေႃႈ ပေႃးထိုင်လိူၼ်ၵထိၼ်ႇၼႆႉ ၵူႈတီႈတီႈၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇ ဢေႃႈ ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈဢီႇမုၵ်ႉတူၺ်းၵွၼ်ႇၼေႃႈ တီႈၵူႈတၢင်းမႂ်ႇသႂ်။ သင်ဝႃႈလႅင်ၵႃႈၽႃႈတွႆႇပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵၢၼ်ၵွပ်ႈပိူဝ်ႈသဵင်ထဝ်ႈၵႅၼ်ႇပွႆႇၶိုၼ်ႈၼေႃႈ ၵွပ်ႈပိူဝ်ႈၼႆႁေႃၶိုၼ်ႈၼေႃႈ ပဵၼ်သဵင်ၵေႃႈႁဵတ်းၵေႃႈဢဝ်ဢူၺ်း သင်ၸိူဝ်ႉၶိုၼ်ႈၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၵၼ်ၵေႃႈၽင်ပွႆႇၵၼ်ၶဝ်တူၺ်း မိူဝ်းၼႃႈမႃးႁဵတ်းမေႃႈ ပေႃးတေသမ်ႉ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတၢင်းၵေႃႈ ၸိုင်ႁႂ်ႈၵူၼ်းလႆႈၵူႈၵေႃႉၵူႈၵူၼ်း ၵႂၢမ်းမူၼ်ႈတွၼ်း ပျေႃႇၸႂ်သိူဝ်း ဢဝ်ၼႂ်းပႃႇၼႃႇၼၼ်ႉ တီႈမၼ်းၵႃႈႁဵတ်းၶၢမ်ႇသႃႇဝႃႈ ၵႂႃႇလႄႈ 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 ၶိုၼ်ႈၵၼ်ၼႃႇ။ ၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈၵေႃႈမႃးၵႂၢမ်းၵၼ်ၼႃႇ ယၢမ်းမိူဝ်ႈဢဝ်ၶႂ်ႈယွင်ႈၼႃႇယႃႇ ဢဝ်ၵၼ်ၼႆၵႂႃႇဝၼ်းၸႃႉ မိူဝ်းၼႃႈ သင်ၵေႃႈ ၵေႃႈ ၵေႃႈ သင်ၵေႃႈ သင်ၵေႃႈ ဝႃႈ မီးမွၵ်ႈယဝ်ႉ ၸိုင်ဝႃႈ မီးမၢၵ်ႇတၢၵ်ႇလိူတ်ႈ တီႈယၢင်ႇၼႃႇၵႃႈ ၵႂၢင်ႈဢၼ်တႃႇလဵဝ်ၼႆႉ ၵူၼ်းၸွမ်းမေႃၽလင်ၶဝ် ၵႂၢင်ႈၵၼ် ဢဝ်လုၵ်ႈ ဢဝ်လုၵ်ႈ။ ၵွၼ်ႇၼႆႉၼႆႉ ႁၢင်ၼမ်ႉပႆႇသုတ်းႁူဝ်မႃးႁွတ်ႈလႆႈၼႆႉ။ ပဵၼ်ၸဝ်ႈသူ ၶဝ်ႈမႃးထွင်ႇတီႈၶႃႈယဝ်ႉ ၵူၺ်းလုၵ်ႈဢွၼ်ႇ ထုၵ်ႇၵွင်ထုၵ်ႇမွင်း ထုၵ်ႇၽႆး။ ၸင်ႇဝႃႈ ၼႂ်းၵႂၢမ်းငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်ထမ်ႇမတႃႇ ပိူင်ပဵင်းထုင်ႉတႆး ႁဝ်းၽွမ်ႉၵၼ် ၵျၢပ်ႈၵူဝ်ၵျူဝ်းၵူဝ် ၶွႆႈသဝ်းလပ်းသဝ်းလၢႆၼႆႉ။ သင်ဝႃႈ လိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈ လီလႆႈမႃးၵွင်ႉမႃးၵၢႆႇ မိူင်းတီႈႁဝ်းသၢင်ႈသဝ်း ၵူဝ်ထၢင်ႇႁွင်ႇ ၼႆၵေႃႈ သင်ႇၶႃႇၽြႃး ထႅမ်ယၢတ်ႈၶဝ်ၸဝ်ႈ ၵွၼ်ႇၵၼ်ႁဵတ်းပဵၼ်ပွႆး ပရိယတ်ႉတိ သထမ်ႇမ ပရၵႅၼ်ႇၸဝ်ႈ တူၺ်းလူသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ႁိူင်းပိူင်းသႂ်ၼႃႇမတၢၼ်ႇ ဢၼ်ၼႆႉဢဝ်ၵႅၼ်ႇသႂ် ပႄႉတႂ်ႈမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆ။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈတင်းမူတ်း တင်းၶိင်ႇၶိင်ႇလိူၼ် သင်ဝႃႈပေႃးထိုင်ၶၢဝ်းလိူၼ်ၸဵတ်းမႃး ၵႂၢမ်းငၢႆႈငၢႆႈၼင်ႇၵဝ်ႇ ၸွမ်းၵႂႃႇ ၸဝ်ႈႁႂ်ႈမႃး ၵႂၢမ်းငၢႆႈ ၵူၼ်းၸဵဝ်း ၵႂၢမ်းပိူဝ်ႈဢၼႃႇၵၢၼ်ႇၼၼ်ႉ ၸဝ်ႈၵူႈတႃႇသေႇ ၵူႈမွင်းၶႃႈ ၸဵဝ်းၸဵဝ်း။ သင်ဢၼ်ၼႆႉ တီႈၶႃႈၶိင်ႇၶိင်ႇၶႃႈ ၼႃႈၸႂ်ပွင်ပၢႆးၼၼ်ႉၵေႃႈ တေလႆႈၸပ်း ၶႂၢင်ပီႈၼွင်ႉဢမျႃး ၽွမ်ႉၵၼ်ၶႃႈ ၵွၼ်ႇၵၼ်။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇတီႈၶႃႈ ၼႆၵႂၢမ်းငၢႆႈငၢႆႈၼင်ႇၵဝ်ႇတီႈၶႃႈ ယၢမ်ႈတေလႆႈပဵၼ်ၶၼ် ပဵၼ်ၶၼ် သမ်ႉပိူဝ်ႈၵႂၢမ်းၵွၼ်ႇပဵၼ်လုၵ်ႈႁၢႆ။ သင်ဝႃႈ ပိူၼ်ႈလိူၼ်ပႅတ်ႇမႃး ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၵူၼ်းႁဵတ်းၼႃးတႄႉ လႆႈယိၼ်းဝႃႈ ၶႂ်ႈႁႂ်ႈဢဝ်ဝႃႈ ဢၼ်ၼၼ်ႉ ၵေႃႈ ၵႂၢမ်းၵူၼ်းၼႃးပိူၼ်ႈမႃး။ သင်ဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ႁဝ်းၵူႈၸဝ်ႈ လုၵ်ႈလႆႈၼႆႉ ယင်းၵႂၢင်ႈထိုင် ဝၢၼ်ႈၽွမ်ႉၵၼ် ၶၢပ်ႈတၢၼ်းသၢင်ႈၵၢၼ် ႁၢင်ႈၵေႃႈ လိူင်ႈယဝ်ႉ။ ပေႃးထိုင်လိူၼ်ပႅတ်ႇမႃး ၵေႃႈၶိုဝ်းဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ၵေႃႈလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူမ်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢၼ်ၽွမ်ႉၵၼ် ၶၢမ်ႈၵၼ် ၵူႈၵူႈၵူႈၼၢင်း ယႃႇလူင်။ သင်ဝႃႈ တုမ်ႉၸၢမ်ႇ ပုတ်ႉထၽႃႇသႃႇ ႁဝ်းၸိူဝ်းယႂ်ႇၼႆႉၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႈၽွမ်ႉၵၼ်သဵင်ႈ လုၵ်ႈၵႂၢမ်းတႆးႁဝ်း ယၢမ်ႈတူၺ်း။ သင်ဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆၵေႃႈ ၽွမ်ႉၵၼ် သႃႇၵႃႇပႃႇရမီႇ လီထူၼ်ႈသုင် ၵူႈသၼ်ႇၵႃႈယဝ်ႉဝႃႈ မိူဝ်ႈၸဵမ်လိူၼ် ပီၼေႃႈ ယၢမ်းၵၢင်။ ၼႆၵေႃႈ တူၺ်းလူ သိၼ်ဢၢႆႈသိၼ်ၶဝ်ၸဝ်ႈဝႃႈ ၼႆၵေႃႈ ငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃႈၼႆႉ ၶၢင်ႈၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ဝၢင်းၵူႈယွၼ်းၵူၼ်းယၢၼ် တီႈၼႆႈယူႇၵႃႈၼမ်ႉသွင်ပႃး ၶဝ်ၸဝ်ႈၼႆႉ ၵွၼ်ႇၽွမ်ႉၵၼ် မိူၼ်ၵူႈယွၼ်း ပႃးမၼ်း လွႆးယၢၼ်။ ယူႇၵိၼ်လႆႈဢဝ်ၼေႃႈ မႃးၵူၼ်းဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၢၼ်ၼႆႉ။ သင်ဝႃႈ ၵႆႉၸဵပ်းၵႆႉသွမ်ႇသွမ်ႇ ၶဵဝ်ႈၶဵဝ်ႈလႅင်လႅင် လိူင်လိူင် မၼ်းမေႃၸီႉ ၶႂ်ႈဢဝ်ၵႅတ်ႇလီ မုင်ႈတူၺ်းႁၼ်ၵေႃႈ ဢၼ်လႆႈသေၵူၼ်းဝႆႉ ၶႂ်ႈၸဝ်ႈႁဝ်းၵႅတ်ႇလီ ယွင်ႈလီ ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ဝႆႉ ယွၼ်ႉဝႃႈ ၶႃႈမိူဝ်ႈလဵဝ် လႆႈသေၵႂႃႇ ငၢႆႈငၢႆႈၼင်ႇၵဝ်ႇ လိူဝ်ၸိုင် ပူၼ်ႉၵႂႃႇ ဢတႃႇလိူၼ်ၸိုင် သမ်ႉမႃးသိမ်း သေလႄႈ ၵပ်းမိူဝ်းတၢမ်း ဢၼ်ၶႂ်ႈလူဝ်ႇၸိူဝ်ႉၶိူဝ်း ပုတ်ႉထၽႃႇသႃႇ သႃႇသၼႃႇႁဝ်းတႄႉ။ သင်ဝႃႈ ပႂ်ႉထွမ်ႇၵႂၢမ်း ၺႃႇတိပီႈၼွင်ႉ တင်းသဵင်ႈ လႅင်ၵႃႇပသၢတ်ႈ ဢုပ်ႇၶႂ်ႈယၢၼ်ပၼ် မၼ်းၶမ်းယဝ်ႉ ၼႃႈၶဝ် ၵေႃႉၼႆႉ ၵူႈလႃႈ ပဵၼ်ၽွႆႈပဵၼ်ဢေႇ။ သင်ဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢီႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆၼႃႇ။ သင်ဝႃႈၼႆ ၵူၼ်းလဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉၵေႃႈ ငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ၸႃး ဢၼ်ၼႆႉမိူင်းတႆးသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵႂၢမ်းၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်းမႂ်ႇသႂ်။ သင်ဝႃႈတူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ ဢၼ်ၼႆႉၶႅၼ်းတေႃႈ ၸိုင်ႁႂ်ႈမၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵႃႈၼႆႉ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတူၵ်းၽၢင် ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း။ ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်း ယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ် သူးတွင်းပၼ်ၼႆ။